ဢေႃႈၶႃႈ မႂ်ႇသုင်ၶႃႈ။ တင်းၶႃႈႁဝ်း ႁမ်ႉပဵၼ်ၸရေးၽိုၵ်းႁေၼေႃႈ၊ ပိူၼ်ႈႁမ်ႉယွၼ်းမႃးထႅင်ႈဝႃႈတူၺ်း လိူၵ်ႈဢမ်ႇလႄႇ ၶႃႈတေႁဵတ်းဝီႇတီႇဢူဝ်ႇႁေၵေႃႈ ဢဝ်တၢင်ႇလူင်းပၼ် ဢၼ်တီႈပိူၼ်ႈယွၼ်းမႃးၶႃႈၼေႃႈ။ ၼႆၶႃႈၼႆႉ မီးၸၢႆးႁဝ်းၵေႃႉၼိုင်ႈယွၼ်းမႃး ပီႈလုင်းလၢႆးသႂ်တႆးၼႆဝႃႈ ႁေႃးတြႃးပၼ်ဢိတ်းၶႃႈၼႆဝႃႈ ဝႃႈ မၼ်းပဵၼ်ႁႃႉတေႃႈ ၶႃႈၵေႃႈဢမ်ႇမေႃၼႄၼႃႇ၊ ၶႃႈသမ်ႉမေႃဢဝ်လူင်းႁႂ်ႈၼႆလူး၊ ၶႃႈသမ်ႉမေႃၼႆႉ သမ်ႉမေႃဢဝ်ယူႇတၢင်းၼိူဝ်ၶလိပ်ႉႁႂ်ႈၼႆၼႃႇ၊ ဢဝ်ယူႇတၢင်းၽၢႆႇၼိူဝ်ၶလိပ်ႉႁႂ်ႈၼႆ ၶႃႈသမ်ႉမေႃပိူၼ်ႈပိူၼ်ႈ ၼႆ။ ပီႈလၢႆးသႂ်တႆးႁဝ်း ႁေႃးပၼ်တြႃးဢိတ်းၼိုင်ႈၼႆဝႃႈတူၺ်းၼႆ။ ပီႈလၢႆးသႂ်တႆးႁဝ်း ႁေႃးပၼ်တြႃးဢိတ်းၼိုင်ႈၶႃႈလူးၼႆဝႃႈ။ တြႃးထမ်းတြႃးၸဝ်ႈ ဢၼ်ပဵၼ်သီႇလဝတ်ႉတ ၸဝ်ႈလွပ်ႈႁႃႈလင်ၼႆႉၼေႃႈ။ ၶႃႈႁေႃးမိူဝ်ႈဝၼ်းၼၼ်ႉ ၶႃႈႁေႃးဝၼ်းၼၼ်ႉ မၼ်းပႆႇသုတ်းၶႃႈ။ ၶႃႈသမ်ႉဢမ်ႇပေႃးမေႃၼေႃႈ၊ ၶႃႈသမ်ႉပဵၼ်ၸရေးၽိုၵ်းႁေ သင်ဝႃႈမီးတီႈယုပ်ႈယွမ်းၵႂႃႇၼႆၵေႃႈ ယွၼ်းၼွမ်းသူၸဝ်ႈ ယႂ်ႇယႂ်ႇၼမ်ၼမ်။ သင်ၸိူဝ်ႉဝႃႈ သူၸဝ်ႈတီႈပဵၼ်ပီႈၸရေးၶဝ်တင်းလၢႆ ပီႈမေႃလိၵ်ႈၶဝ်တင်းလၢႆ ပီႈမေႃလိၵ်ႈလူင်ၶဝ်တင်းလၢႆ ထွမ်ႇၺႃးၶႃႈႁဝ်းၶဝ်ၼေႃႈ ယွၼ်းၼွမ်းၶႃႈ။ ပေႃးဝႃႈသဵင်ၶႃႈႁဝ်းၶဝ်ၵေႃႈ ဢမ်ႇၸိုဝ်ႈဢမ်ႇၸႂ်ႈၼႆၵေႃႈ ယွၼ်းၼွမ်းသူၸဝ်ႈ ၵူႈၵေႃႉၵူႈၵူၼ်း တင်းၸႂ်ႈၸရေးလႄႈသင် ဢမ်ႇၸႂ်ႈၸရေးလႄႈသင် ပေႃးလႆႈထွမ်ႇလႆႈယိၼ်းၵႂႃႇၵေႃႈ ၶႅၼ်းတေႃႈ ၵဵပ်းၵႂႃႇပဵၼ်ၽွၼ်းလီလႄႈ ပိုၼ်ၽႄႈၵေႃႈလႆႈယူႇၶႃႈ။ ပေႃးၵျိူၵ်ႈၼေႃႈ ပေႃးဢမ်ႇၵျိူၵ်ႈၵေႃႈ ဢမ်ႇပဵၼ်သင် ဢမ်ႇလႆႈဝႃႈၵၼ်ၶႃႈၼေႃႈ။ ပေႃးဝႃႈပိူၼ်ႈယွၼ်းမႃးလႄႈ ၶႃႈႁဝ်းၶဝ်ၵေႃႈ ၽိုၵ်းႁေႃး ၵူၺ်းၶႃႈႁဝ်းၶဝ် ဢမ်ႇၸႂ်ႈၸရေးလူင် လူင်ႉလႅၼ်ႇ ၵတ်ႉၶႅၼ်ႇၼႃႇတၢၼ်ႇလႂ် တေဢမ်ႇၸႂ်ႈၶႃႈၼေႃႈ။ ဢေႃႈ ဢၼ်ၼၼ်ႉၼႃႇ ထမ်းတြႃးၸဝ်ႈသီႇလဝတ်ႉတၼႆႉ ၸဝ်ႈလွပ်ႈႁႃႈလင်ၼႆႉၶႃႈ ၶႃႈႁေႃးမႃးတူၵ်းၶိုင်ႈ မွၵ်ႈတူၵ်းၶိုင်ႈၶႃႈၵႃႈ ဝၼ်းၼၼ်ႉၼေႃႈ။ ၵမ်းၼႆႉ ၶၢၼ်း တုတိယၶႃႈ။ ၼႆလႄႈ လၢႆသမ်ႉ တုတိယ ပရိသေႇတ တတိယ တွႆႇတၢၼ်း ၵၼၢၼ်းတူဝ်သၢမ် လမ်းတၢမ်ၶပ်ႉမႄး ႁဵတ်းၼႆၵေႃႈလႆႈ။ ၸရေး ၸႂ်ၼိမ် ၸပ်းၵိမ်ၸွမ်းတြႃး ၸိူဝ်းမႃးငိၼ်းၵၼ် ၼႂ်းဢၼ်ပၢင်ပွႆး ၽေးၽွႆးဢဝ်ၼႄ ၸၵ်းၸႅတ်ႈၽေၸွမ်းယွင်ႈ ၸွမ်းပိူင် ၽိုၼ်ဢွၼ်ႇႁီးႁွင်ႉ ႁႂ်ႈပေႃးၸႅင်ႈလႅင်းၸႂ် ၵူႈဝၼ်း ၵူႈမၼ်းၽႂ်လႅင်းလူင် ပိုတ်ႇပၢင် ႁဵတ်းၼႆၵေႃႈ ထမ်ႇမတႃႇ ၸၼ်ႉၸႃႉလႆႈႁူႉၼႃႇ။ ဢေႃႈၶႃႈ ၸဵမ်ၶုၼ်လေႃးၼၢင်း တုင်းၽၢင်းမၢတ်ႈ ၸွမ်းဢဝ်လွင်ႈၼပ်ႉမဝ် ပေႃးၸႅင်ႈမျေႃႇမႅင်ႇယဝ်ႉ။ ယၢမ်းမႃးလဵဝ် ႁၢင်ႈၶႃႈယွၼ်းပိုင်ႈ ၽူတ်း တိုင်ႇ မႂ်ႇမႂ်ႇ ၸႂ်ယႂ်ႇ သုလသတ်ႉတီႇ ယိူင်ႈၼင်ႇလေႃႇလီႇသီႇမၢၵ်ႇ ဢမ်ႇတၢၵ်ႇၵိူင်းပိူင် ဢမ်ႇပၼ်ႁိူင်း ဢမ်ႇပၼ်ႁႂ်ႈမၼ်းႁိူင်းၵိူင်းဢွၵ်ႇ သႂ်ႇမွၵ်ႇသႂ်ႇသွႆႈ တႅင်ႇၵွႆႈဝူၺ်ႇၽၢၼ် ဢဝ်ၺၢၼ်ႇၸွႆႈၵွၵ်ႇတဝ်ႉ ထွၵ်ႇၸႃႉတၢင်ႇတီႈ ၼႂ်းသလၢင်ႇပၵ်းပဝ်ႉ ၶပ်းပဵၼ်လႅင်ၵႃႈ ႁဵတ်းၼႆၵေႃႈ မႃးလႆႈ ပေႃးႁႂ်ႈၸုင်ယႃႇမျၢတ်ႈ ထမ်ႇမမူႇလိၵ်ႈ တသိၵ်ႈၸတၢင်ႇ ပျႃႇၸီႇလၢင်ႇ ပေႃးႁႂ်ႈမီးဢၵျူဝ်းၸူဝ်ႈမိူဝ်းၼႃႈပၢၼ်လိုၼ်း မီးဝႆႉပဵၼ်ၸိူဝ်ႉပဵၼ်တိုၼ်းၼၼ်ႉယဝ်ႉ။ ၵမ်းၼႆႉ သမ်ႉတၵ်းယၵ်ႉဢွၵ်ႇမွၵ်ႇလၢတ်ႈ ၸိူဝ်းဢၼ်ၶုၼ်မျၢတ်ႈၼၢင်းယဵၼ် လေႃးသဵၼ်ႈၽႃႇသႃႇ လေႃးသဵၼ်ႈၽႃႇသႃႇ ယၢမ်းမိူဝ်ႈသႃႇသၼႃႇၶမ်းၸဝ်ႈ ဢမ်ႇသဝ်းဢမ်ႇၶုၼ် ဢိၵ်ႇဢိၵ်ႇဢုၼ်ႇမႅၼ်ႈၶႅၵ်ႇ သၢမ်ပၢတ်ႈ တီႈၸၵ်ႉသီႇလူင် ၵမ်ႇသူင်ႇမုၼ်မျွၵ်ႈ လၵ်းႁႂ်ႈ ၵိူတ်ႇၵွၵ်းဝူၺ်ႇၽၢၼ် ၵျၢမ်ႇၺၢၼ်ႇလႅင်းလႅင်းႁူႉ တီႈလူႉႁႂ်ႈပွင်ႇ ၸွင်ႇတၵ်းလႆႈဝႃႈ မဵဝ်းၵႃႈၶၼ်ယႂ်ႇ ၵဝ်မႂ်ႇၵူၼ်းၵူႈၵေႃႉ ယႃႇသုတ်း ယႃႇႁႂ်ႈလုတ်ႈ ၼႂ်းၶႂၢင် သႃႇလၼၵုင်ႇတၢင်ႇ ၵိုၵ်းႁူင်ၵိုၵ်းတူဝ် ၵိုၵ်းႁၢင်ႈၵိုၵ်းငႃးတူဝ် ၸႃႉၼႆႉပဵၼ်တီႈၸႂ်ၸိုၼ်ႈ မူတ်းမႂ်ႇ မုင်ႈၵၢင်ငမ်းႁူဝ်ယဝ်ႉၼေႃႈ။ မိူဝ်ႈၼၼ်ႉ ပေႃးဝႃႈ မိူင်းလႅင်း မႅင်းငေႃး ဢူၼ်ႈဢၢၼ်ႇ ၶုၼ်ၵေႃႈ ပႆယၢၼ်ၼႃႇ ၼႂ်းဝၢင်း ၼၢင်းၵေႃႈယၢၼ်သေ ၼႂ်းႁိူၼ်း တမ်းၸိူၼ်းပႆႁႃ ၸဵမ်ဢၼ် ယႃႇၸႃႇၽုင်းမီး ၶႃႈလီတမ်း တတ်း လတ်းႁႃၸူးၵျွင်း သွင်သွင် ၺႃႇၺႃႇၽႃၶၢင် ၸိူဝ်းၼၢင်း ၸိူဝ်းၶုၼ် မိူဝ်းၶိုၼ်ႈႁႃမုၼ် သီႇၶူဝ်းၵႂၢမ်း ထူးဝၼ်းတႃႇ သီႇလႃႇ ငႃးပဵင်း ငႃးပဵင်း မိူင်းလႅင်း ၶိုၼ်ႈမႃးၽႅဝ်ႁွတ်ႈ ၶူးဝႃးတူၼ်ထႅၼ်ႈ တူၼ်ထႅၼ်ႈ တူၼ်ထႅၼ်ႈ ႁဵတ်းပဵၼ် ၵျွၼ်း ၵျွၼ်းၸုၼ်ႇတေႃႇ လိုၼ်း တူဝ်ၵွမ်ႈယေႃး တူဝ်ၵွမ်ႈယေႃး မူပ်ႉပၢင်ႁူဝ် ႁွတ်ႈပွင်ႇသွင်လင် ၵႂၢင်ႈလႃး ဢမျႃး ၸုင်ႇၵဵမ်သတ်းတူဝ်တႃႉ ၸဵမ်လဵၵ်းႁၢႆ ၽူႈယိင်း ၽူႈၸၢႆး ၶိုၼ်ႈမႃးၸုင်ႇ ယွၼ်းႁပ်ႉသိၼ်ႁႃႈ ၸဵမ်ပူႇ ၸဵမ်ပႃႈၼႆႉယဝ်ႉ။ ပူႇၸလေး ပၢၼ်တၵႃႇၵေႃႈ ထႃႈမိူဝ်ႈၶိုၼ်ႈ ၶိုၼ်ႈမႃး ဢွၼ်ပိုတ်ႇ ဢွၼ်ပိူၼ်ႈလူႇမွၵ်ႇ လွင်ႈၽြႃးယဝ်ႉယႃႇ ၸင်ႇမႃးၽိတ်ႈပၢင်းသြႃႇ တူၼ်မျၢတ်ႈ ၵႂႃႇႁွတ်ႈ ပၢၵ်ႇၼႃႈပရိသၢတ်ႈ လူႇၸုင်ႇ ၼိူဝ်ၽုင်ၵမ်ႇပလႃႇ ၵႃႇထႃႇမွၵ်ႇလူႇ ၽိၵ်ႉၶုဝႃႇၵေႇသပ်ႉ ပေႇလွၵ်ႇပၢတ်ႈပၼ် တၵႃႇတိူင်ႇလၢတ်ႈ ပျေႃးဢွၵ်ႇ မွၵ်ႇဝႃႈ ၵမ်းၼႆႉ ႁဝ်းၽွမ်ႉၵၼ်လူႇ ပူႇၸေႃႇၵၼ်တေႃး ဢေႃးၵႃႇ သြႃႇၸဝ်ႈမျၢတ်ႈ ႁေႃးလၢတ်ႈပၼ် တြႃးၵိုတ်းပႃး သိၼ်သႅင်ႁေ ၵင်ႇဝီႈသႅင်ဝီႈၶမ်း ၵိုဝ်ၸိုင် ၵိုတ်းတမ်းၶျႃႉ ပဵၼ်တွၼ်ႈၸေႇႁူဝ်ႇ ဢမျႃႉယိူင်ႈၸွမ်းသူႇ သဵင်ဢသၢၼ်ႇထၢၼ်ႇမၢၼ်ႇ မႅၼ်ႈဢလူဝ်ႇ ဢမ်ႇယွမ်းဢမ်ႇပူဝ်ႇယဝ်ႉ။ ဝၢႆးသေၼၼ်ႉယဝ်ႉ သြႃႇၸဝ်ႈၶူးဝႃး ၸင်ႇမႃး တေႇသႃႇသၼႃႇ ႁေႃးတြႃးသေ တၢၼ်ႇတၢၼ်ႇယႃႇယႃႇ သြႃႇတၵႃႇၸင်ႇမႃးယၢတ်ႇၼမ်ႉႁူမ်ႈၶေႃးၼႆၵေႃႈ တၵႃႇလွင်ႈမႃးပူႇၸေႃႇ ပူႇၸႃႇၵၼ်ႇတေႃး ၸဝ်ႈသြႃႇသေၵေႃႈ သပေႇတိယေႃး လူပ်းၼႃႈလင် သႅင်ယႃႇထုင်းၸၢမ်ႇ ၶၢမ်ႇဝႆႉပႃႈငဝ်ႈ လွင်ႈဢၼ်သြႃႇၸဝ်ႈလူဝ်ႇလၢတ်ႈ ၸေးၸွတ်ႇယဝ်ႉယွတ်ႈ ထိုင်ပႆယၢမ်းၼႆႉ ၸွင်ႇတၵ်းလၢတ်ႈၼႃႇ ၸွင်ႇတၵ်းလၢတ်ႈပၼ်တၵႃႇႁေႃၶမ်းၼင်ႇႁိုဝ် လွင်ႈတႃႇၼဢၵျွင်း ပျႃးမွၵ်ႇၶိူင်ႈၼႄသူဝ်ႇ ၵုသူဝ်ႇသိုပ်ႇ ၵုသူဝ်ႇ ပေႁႂ်ႈၸႂ်လူႇႁႃယႃႈ ပေႁႂ်ႈၸႂ်လူႇႁႃယႃႈ ပျႃးလၢတ်ႈသူဝ်ႇႁႄႉ ဢွၼ်တၢင်း ၸိုင်ႁႂ်ႈ ပေႃးလႆႈပဵၼ် ဢၵျူဝ်းလူၼ်ႉ တူဝ်းတွၵ်ႇႁူင်ႁၢင်ႈၼၼ်ႉယဝ်ႉ။ မိူဝ်ႈၼၼ်ႉ ဢၼ်ပဵၼ်ၸဝ်ႈသြႃႇ ၸင်ႇတတ်း ဝႃႈၸႃပၢၵ်ႇဝႃႈ တၵႃႇတေႃႇႁေႃၶမ်းဢူၺ်း လီဢၢမ်းၵျႃႉၵျႃႉ တႃႇၼၸႃႉ ၸရွပ်ႈလူင် ဢၽိထမ်ႇမႃႇ တၵႃႇႁဝ်းၼၼ်ႉ ယႃႇၶၢၼ်ႉလႃးလႃး လူႇလူႇမႃး ယႃႉပႅတ်ႈဢၼ်ၵဝ်ႇ ႁဵတ်းထႅင်ႈဢၼ်မႂ်ႇ ႁႂ်ႈမၼ်း ၽေႇလုၵ်ႈ ၽေႇလုၵ်ႈၽေႇလၢၼ် ႁူင်ႁၢင်ႈ ႁႃသွင်ႇၸွင်ႇဝႃႈ ဢလူဝ်ႇၼႂ်းသိၼ်ၶဝ် တဵၵ်းတိၵ်းထၢၼ်ႇ ၵႂၢမ်းပိုင်ႈႁိုင်ၵၼ်ၵေႃႈ ၽၢႆႇဝႆႈၵႂႃႇ ၵေႃႈၽၢႆႇဝႆႈၵႂႃႇ သတ်ႉထႃႇတၵႃႇႁဝ်းသေၵေႃႈ တၵ်းလႆႈတီႈၼႆႈလႆႈဝႃႈ တႃႇၼမျၢတ်ႈသၢမ်ပႃး ယႃႇၶျႃးလွင်ႈပေႃႉယေႃႉ ယႃႇၶျႃးလွင်ႈပေႃႉယေႃႉ မဝ်ႇၸႂ်ဝႆႉႁႂ်ႈပဵၼ်လွင်ႈ ၵုသူဝ်ႇသမ်ႉတၵ်းပူဝ်ႇမိူဝ်းၼႃႈ ၶႃႈပႆ ၶႃႈပၢႆႇႁဝ်းၸဝ်ႈလႅင်းပွင်ႇ ၸေးသဵင်တင်းလၢႆယဝ်ႉ။ မၼ်းယၢဝ်းၵႂႃႇၶႃႈ။ ၶႃႈၵေႃႈဢမ်ႇပေႃးလူင်ႉလႅၼ်ႇၼႆၵေႃႈၼေႃႈ ယွၼ်းၼွမ်းၶႃႈ ယွၼ်းၼွမ်းၶႃႈ မၼ်းယၢဝ်းၵႂႃႇၶႃႈယဝ်ႉ ယွၼ်းၵၼ်တေႃႇၶႃႈ။ သႃႇထုၸွမ်းၵၼ်ၶႃႈ။